ၶၢဝ်ႇ တီႈဝဵင်းတူၼ်ႈတီး တပ်ႉသိုၵ်းမၢၼ်ႈ ဢထမ်ႇမၶဝ် တီႉၺွပ်း ပေႃႉထုပ်ႉၵူၼ်းၼုမ်ႇ ထိုင်တီႈႁိူၼ်း တႃႇဢဝ်ၵႂႃႇႁဵတ်းသိုၵ်း။ မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးၶဝ် တင်းသဵင်ႈၶႃႈ။ ယူႇလီၵိၼ်ဝၢၼ်ၵၼ်ယူႇၶႃႈၼေႃႈ။ ၶႃႈႁဝ်းပဵၼ် ယီႈၾၢင်ၶမ်း ဢၢၼ်ႇၶၢဝ်ႇၶႃႈဢေႃႈ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ တီႈပွၵ်ႉၸဝ်ႈၸၢမ်ႇထုၼ်း ဝဵင်းတူၼ်ႈတီးၼၼ်ႉ ၶွင်ႇသီႇတပ်ႉသိုၵ်းမၢၼ်ႈၶဝ် ဢမ်ႇၸူၵ်းၶႅပ်းမႄးသေ ဢထမ်ႇမ မႃးတီႉၺွပ်းဢဝ်ၵႂႃႇ ၵူၼ်းၼုမ်ႇႁူၵ်းၵေႃႉၼႆယဝ်ႉ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 5 ပီ 2024 ယၢမ်းၵၢင်ၶမ်ႈ 8 မူင်းၼၼ်ႉ တပ်ႉသိုၵ်းမၢၼ်ႈ တင်းၶိင်းႁဵင် လႄႈ ၽူႈၵွၼ်းၼႃႈလိၼ် မၢႆ 10 ဢူးၽူဝ်းသၢၼ်း ၶဝ်မီးဢဵၼ်ႁႅင်းမွၵ်ႈ 20 ၵေႃႉ ၵႃးသၢမ်လမ်းသေ ၶဝ်ႈမႃးတီႉၺွပ်း ပေႃႉထုပ်ႉသေ ႁွင်ႉၵႂႃႇၼႆယဝ်ႉ။ ၵူၼ်းၸမ်ၸႂ် ၵေႃႉထုၵ်ႇတီႉၺွပ်းၼၼ်ႉ လၢတ်ႈဝႃႈ မိူဝ်ႈၽွင်းၵူၼ်းလူင်ၶဝ် ဢမ်ႇယူႇႁိူၼ်းၼၼ်ႉ ၶဝ်ဢွၼ်ၵၼ်လဵၼ်ႈၵဵမ်းယူႇၼႂ်းႁိူၼ်းဢေႃႈ။ ယူႇယူႇ တပ်ႉသိုၵ်းမၢၼ်ႈ ႁေႃႈၵႃးမႃးၵိုတ်းယဝ်ႉ ၶဝ်ႈမႃး ဢထမ်ႇမ တီႉၺွပ်းၵႂႃႇၶႃႈဢေႃႈ။ မၼ်းၸၢႆးလၢတ်ႈဝႃႈ ၶႂ်ႈယွၼ်းၵၼ်ႇတေႃး ပေႃႈမႄႈမၼ်းၸၢႆး ႁႂ်ႈပဵၼ်ပွၵ်ႈလိုၼ်းသုတ်းဢွၼ်ႇၵွႆးၼႆၵေႃႈ ၶဝ်ဢမ်ႇယွမ်းၶႃႈၼႆယဝ်ႉ။ လႆႈႁူႉဝႃႈ ၵူၼ်းဢၼ်ထုၵ်ႇတီႉၺွပ်းၵႂႃႇႁဵတ်းသိုၵ်း ၸဵတ်းၵေႃႉၼၼ်ႉ ၵႂႃႇၸူႉၵၼ်တီႈလုမ်းၶိင်းႁဵင်သေ ၶိင်းႁဵင်ပၼ်ၵႃႈၸရိၵ်ႈတၢင်းၶဝ် ၵေႃႉ 50,000 တႃႇၼိုင်ႈၵေႃႉသမ်ႉ ဢမ်ႇတဵမ်ထူၼ်ႈ ၼင်ႇၶဝ်ၸႅတ်ႈၶႂ်ႈလႆႈၼၼ်ႉလႄႈ ၸႂ်ႉမၼ်းပွၵ်ႈၶိုၼ်းႁိူၼ်းၼႆယဝ်ႉ။ ၵူၼ်းဢၼ်ၸမ်ၸႂ်ၶဝ်လၢတ်ႈဝႃႈ ၶဝ်ႁူၵ်းၵေႃႉ ဢၼ်လႆႈထုၵ်ႇတီႉၺွပ်းၵႂႃႇၼၼ်ႉ တေမီးဢႃႇယု 26 ႁိမ်းႁွမ်းၼၼ်ႉ လၢႆလၢႆၼႆသေ တေပဵၼ်ဝႃႈ ၶဝ်ဢမ်ႇမီးငိုၼ်းတႃႇသူင်ႇပၼ်တူဝ်တႅၼ်း ႁႂ်ႈၵႂႃႇႁၢပ်ႇထၢမ်းၵၢၼ်သိုၵ်းလႄႈ ၸင်ႇလႆႈပႃးၵႂႃႇတႃႇႁၢပ်ႇၵၢၼ်သိုၵ်းၼႆယဝ်ႉ။ ၵူၼ်းၼႂ်းပွၵ်ႉၸဝ်ႈၸၢမ်ႇထုၼ်းၼၼ်ႉ လၢတ်ႈထႅင်ႈဝႃႈ ၼႂ်းပွၵ်ႉၸဝ်ႈၸၢမ်ႇထုၼ်းၼႆႉ ၶဝ်ႁွင်ႉတႃႇႁၢပ်ႇထၢမ်းၵၢၼ်သိုၵ်း ၼမ်သေပိူၼ်ႈယဝ်ႉၶႃႈ။ မိူဝ်ႈပွၵ်ႈဢွၼ်တၢင်းၵေႃႈ ၶဝ်မႃးႁွင်ႉၵႂႃႇ သၢမ်ၵေႃႉယဝ်ႉၶႃႈ။ လႆႈတူၺ်းတႄႉ ၼႂ်းပွၵ်ႉၼႆႉသမ်ႉ ပဵၼ်ၵူၼ်းဢၼ်ႁဵတ်းၵိၼ်ၵၢၼ် ဝၼ်းလႂ်ဝၼ်းၼၼ်ႉၵွႆးၶႃႈလႄႈ မႃးႁွင်ႉၵႂႃႇၶႃႈယူဝ်ႉၼႆယဝ်ႉ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 2 ပီ 2024 ဝၢႆးသေ ပိုၼ်ၽၢဝ်ႇပၵ်းပိူင် ၵူၼ်းမိူင်းတေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်းယဝ်ႉ ၼႂ်းပွၵ်ႉ 20 ပွၵ်ႉ ဢၼ်မီးၼႂ်းဝဵင်းတူၼ်ႈတီးၼၼ်ႉ ၶဝ်ႁွင်ႉၼိုင်ႈပွၵ်ႉသၢမ်ၵေႃႉ ဢၼ်ၶဝ်ႁွင်ႉၵႂႃႇၼႆႉ မီး 60 ပၢႆယဝ်ႉၼႆၶႃႈဢေႃႈ။ ၽူႈဢၼ်လႆႈၵႂႃႇႁၢပ်ႇထၢမ်းၵၢၼ်သိုၵ်းၼႆႉ ၶဝ်လႆႈၵႂႃႇၽိုၵ်းသိုၵ်းတီႈ ႁူင်းႁဵၼ်းၽိုၵ်းၵၢၼ်သိုၵ်း တၵၵ 3 ၵဵင်းတွင်း လႄႈ တၵၵ 11 ၵဵင်းတုင်သေ ဢမ်ႇပႆႇမီးလွင်ႈၵပ်းသိုပ်ႇတိတ်းတေႃႇၵၼ် တင်းၵူၼ်းတီႈႁိူၼ်းၼႆယဝ်ႉ။ ၶၢဝ်ႇၼႆႉ ႁဝ်းၶႃႈဢၢင်ႈဢိင်ဢဝ်မႃးတီႈ မႄႈၶွင်ၼိဝ်းၶႃႈဢေႃႈ။ ၶွပ်ႈၸႂ်ထိုင် ၸဝ်ႈၶွင်ၶႅပ်းႁၢင်ႈဝီႇတီႇဢူဝ်ႇသေဢမ်ႇၵႃး ၶွပ်ႈၸႂ်ထိုင်ပႃး ပီႈၼွင်ႉၽူႈပၼ်ႁႅင်း တူၺ်းယဵမ်ႈၶၢဝ်ႇငၢဝ်းႁၢင်ႈသဵင်တႆးႁဝ်းၶဝ် တင်းသဵင်ႈယူႇဢေႃႈ။ မႂ်ႇသုင်ၶႃႈ။